ႁႄႇလူဝ်ႇ မႂ်ႇသုင်ၶႃႈ တႆးၵေႃႉတင်းသဵင်ႈ။ မႂ်ႇသုင်ၶႃႈ တႆးၵေႃႉၵူႈၵေႃႉ တႆးၵူႈၵေႃႉ တႆးၵူႈတီႈ။ မႃးယူႇၼႂ်းၶွင်ႈယူႇထုပ်ႉၶွင်ၶႃႈ ၸႃႉထႃႉၶႃႈၶႃႈ။ ၶလိပ်ႉၼႆႉၶႃႈ ဢွၼ်ဝႃႈမၢင် မႃးလႄႇၼႂ်းၼွင်ၼမ်ႉ ဢေႇဢိူဝ်ႇၼီႇယႃႇ ၸႂ်ႈၸႂ်ႈ ဢမ်ႇႁူႉၼႃႇ။ မိူင်းဢေႇဢူဝ်ႇၼီႇယႃႇဝႃႈ ၸႂ်ႈဝႃႈ ဢေႇဢူဝ်ႇၼီႇယႃႇ။ ပေႃးဝႃႈၼႆပဵၼ် မီးၸူႇၸီႇ ၸူႇၸီႇယၢင်ႇဢႃႈ ၸူႇၸီႇပၼ်ထၢတ်ႈၸႂ်ႉထၢတ်ႈၽိတ်းလႆႈၶႃႈၼႆ လီၼႃႇ။ ဢူဝ်းႁူဝ်း တဵမ်တဵမ် ၸပ်းသိူမ်ႇသလၢႆဢႃႈ။ လိူၼ်တႅၵ်ႇဢႃႈ လိူဝ်ပိၼ်ႇသၢႆၼွႆႉယဝ်ႉဝႃႈ လိူၼ်သၢႆလၢပ်ႈယႂ်ႇဢိမ်ႇဢႃႈ ႁႂ်ႈၼႆႉၶဵဝ်ၶဵဝ်ဢႃႈၼႆႉ ဢဝ်လၢပ်ႈၼမ်ႉၶႅင်မႃးတိုပ်ႉဢႃႈ လၢပ်ႈၼမ်ႉၶႅင် တေၶႂၢၼ်ၼမ်ႉၶႅင်။ ပႆဝႆႉၼႆ ပႆတၢင်းဝႆႉ ဝူင်းမႃးၸမ်ၸမ်ၵႂႃႇတိဝ်ႉ မႃး လႆႈႁင်းလၢပ်ႈ ထၢတ်ႈၽိတ်းသႂ်ႇလၢပ်ႈၶႃႈၼၼ်ႉၼႃႇ။ ဢူၺ်း ပူၼ်ႉထီႇ ပူၼ်ႉႁႅင်းတိၵ်းတိၵ်း။ မီးၵူၼ်းယိုဝ်းပိုၼ်တၢင်ႇၵႆ ပႆႇသူၼ်ၸႂ်။ ၸဝ်ႈသွင်ၶမ်းလူတ်ႉထႅင်ႈၼႃႇ။ ၺႃးပိုၼ်ၵၢင်ႇဢၢႆႈၼၼ်ႉယိုဝ်း ဢူၺ်း တဵမ်တူဝ်လႄႈ။ ပၢပ်ႉ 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 ပၢပ်ႉ။ ဢူဝ်း လူမ်ႉပၢႆလူမ်ႉတဵင်ၵေႃႈထႅင်ႈ။ မႅင်းၵေႃႈ ၺႃးတႃႇမဵတ်ႉ။ ၼႆႉပဵၼ်မီးထမ်ႈၶႃႈၼႃႇ။ ထမ်ႈမၼ်းဝပ်ႉမႃးဝႃႈၼၼ်ၼၼ်ႉ ထမ်ႈမၼ်းၶႃႈဝပ်ႉမႃးၸၢၵ်ႇယၢင်ႇ မႅပ်ႇလႅၵ်ႈၼႃႇ မႅပ်ႇသီၶဵဝ်ၼႆႉ ဢၼ်မီးတီႈဝပ်ႉယူႇၼႂ်းသၢၵ်ႈပၢၵ်ႇပၢၵ်ႇၽၼ်းၸိူဝ်းၼႆႉလႄႈ။ ၶႃႈယၢမ်ႈဝပ်ႉမႃးပိုတ်ႇယဝ်ႉၼႃႇ မႆႈလူး ပိုတ်ႇယဝ်ႉလူး။ မႃးႁႃၶွင်ႁႂ်ႈထမ်ႈၼႄႇ ႁႂ်ႈမီးၶွင်ဢႅမ်ႇ မီး တႄႇမီးၶွင်ဢႅမ်ႇႁူႉ လိုမ်းပႅတ်ႈယဝ်ႉဢႃႈ။ လုၼ်းထွင်းၶမ်း ၺႃးမႅင်းယၢင်ႇဝႃႈ မီးၼိူဝ်ၼႆႉဢႃႈ။ ဢူဝ်ႇၶေႇ လႆႈၶူင်းႁႅင်ႇလုၼ်းမႃးထႅင်ႈဢႃႈ။ ဢူဝ်း မေႃၼၼ်ႉလူင်းမႃးဝႆႉ။ လူင်းမႃးၵေႃႈ တၢႆၵေႃႈပီႈ။ ပီႈၼၢင်း ႁၢင်ႈၵၼ်လႅၼ်ႈလႃႈၼႃႇ။ ၵဵပ်းၶွင်ၵွၼ်ႇ။ ႁိၼ်ရႄႈသီၶၢဝ် လႄႇဝႄႇ 4။ ၼႃႈတေတၢႆပၼ်ၼႃႈ။ ရပိူတ်ႇႁိၼ်တၢၼ်ႇ။ ၼႃႈတေၵွႆၶေႃးပၼ်ၶွင် ဢိတ်းၶဝ်လႆလူင်းဢဝ်။ ႁူၺ်း ႁိၼ်သီၶၢဝ်ဢႃႈ ဢႃႈ လႆႈလိုမ်းၵဵပ်းဢဝ် လႄႇဝႄႇ 4 မိူၼ်ၵၼ် မိူၼ်တၢၼ်ႇၶႃႈ လႆႈလႆႈတိူၵ်ႈ ဢူဝ်းႁူဝ်း ၶွင်ပွတ်းယူႇၼႆႉယဝ်ႉၼႆႉ။ တႄႉၵေႃႈ မႃးတၢႆဢႃႈ။ ဢူဝ်းႁူဝ်း မၼ်းၵေႃႈတႅင်းယူႇၼႃႇ။ လႆႈငဝ်ႈမႃးလႅင်းမႃး။ ၽႃႈၶမ်းမၼ်ႈၽူႈသတ်ႉထႃး ဝႃႈ ၵေႃႈယွမ်းလူး ၽႃႈၶမ်းမၼ်ႈ ၵႂၢမ်းမၼ်ႈၼႆႉယဝ်ႉ เพิ่มความรุนแรงของมนตรา ၽႂ်ၸႂ်ႉသႂ်ႇၵႃႇထႃႇမူၼ်းတႃ မႃးဢဝ်ၼႆႉလႆႈၼႃႇ၊ ဢဝ်ၼႆႉသႂ်ႇလႆႈလႄႈ မၢင်ႁႅင်းလႆႈ။ ၸဵင်ႇၶႃႈၸႂ်ႉထႅင်ႈတူဝ်ၼၼ်ႉ သႂ်ႇၵႃႇထႃႇ ထိုင်ႁွင်ႈပွတ်းယဝ်ႉဝႃႈ။ ၺႃးပွတ်းယၢင်ႇႁူႉ တဵမ်ၼိူဝ်ႉတဵမ်တူဝ်ဝႆႉလီလီၵွၼ်ႇ။ ဢူဝ်ႇၶေႇ သၢၵ်ႈမူႇၸုမ်းႁဝ်း လိူတ်ႈၶႃႈလိူဝ်သွင်တဝ်ႈဢႃႈ ပေႉယဝ်ႉ ဝႃႈလႄႈ မၼ်းၶႅၼ်ႇယဝ်ႉ။ ဢူဝ်ႈ ၺႃးၵႂၢႆးထၼူ ၶႅၼ်ႇထူၼ်ႈၼႃႇၼႆႉ။ ဢူဝ်ႈ ႁွင်ႉပီႈဢႃႇသဝိၼ်းႁူဝ်ၶၢတ်ႇမႃးၸွႆႈ။ လၢႆႈလပ်း လၢႆႈလပ်း လပ်းယႂ်ႇ။ ဢေႃႈ။ ႁႃး ဢၢႆႈၵႂၢႆးထၼူဢႃႈ။ ၵႅၼ်ႇတႄႉၼေႃႈမႃး။ တဵမ်ၼိူဝ်ႉတဵမ်တူဝ်လႆႈယဵၼ်ၼေႃႈ။ တဵမ်ၼိူဝ်ႉတဵမ်တူဝ်ယဵၼ်ၼေႃႈ။ တေၶႅၼ်ႇဝၢင်းလႄႈဝႃႈ ဢၢႆႈၵႂၢႆးထၼူတူဝ်ၼႆႉ။ ၶိုၼ်ႈၵႂႃႇၶူဝ်လႆဝူၼ်ႉၵေႃႈလႆႈၶႃႈ ပိတ်းၶူဝ်လႆလူင်းမႃးဝႆႉဢႃႈ မိူဝ်ႈလႂ် လႆႈလႅၼ်ႈၵႂႃႇတၢင်းၵဝ်ႇ။ ဢူၺ်း ဢၢႆႈမႅင်းၼွၼ်ၸွၼ်ၸႂ်ၼႆႉၵေႃႈ ၵမ်းၼႆႉ လႅၼ်ႈမႃးၼႂ်းတူဝ် ตึง ၼၼ်ႉၵေႃႈလႄႈ ၶဝ်ႈၵႂႃႇပုပ်ႉ ႁွင်ႉပီႈဢႃႇသဝိၼ်း ႁူဝ်ၶၢတ်ႇပပ်ႉ။ မႃးလိူဝ်။ ဢူဝ်ႈ ဢူၺ်း လႆႈပၼ်ႁူဝ်ၵႂၢႆးႁႄႉ တႃႇပၼ်ၶဝ်ၼႃႇ ဢၢႆႈၵႂၢႆး ဢၢႆႈၵႂၢႆးႁိၼ်။ ဢူၺ်း ပိဝ်။ ယိၼ်းၸူမ်းပီႈ ဢူဝ်ႈ လႆႈႁိၼ် လႆႈႁိၼ်ဢီႈသင်ဝႃႈ လႆႈၵလိင်ႇႁိၼ်သီၶၢဝ်မႃး ထၢင်ႇလႄႈ ဢႅပ်ႇၸႂ်ဝႃႈ။ ၼၼ်ႉၼႃႇ ၵလိင်ႇၼၵ်ႉၶုတ်ႇလႄႈ ႁူဝ်သီၶၢဝ်ယဝ်ႉၼိုင်ႈ ၵႂႃႇပၼ်ပႃးၼၢႆးမေႃလီတူဝ်ၵူမ်ႈၼႆႉ လႆႈ လႆႈယၢင်ႇဝႃႈ တေသိုဝ်ႉႁိၼ် ႁိၼ်ဢၢပ်ႇလၢပ်ႇ ႁိၼ်ၶၢဝ်လႆႈ သိုဝ်ႉလႆႈ မီးဝၼ်းမူတ်းဢႃႈ။ ပေႃးမီးလုၼ်းၵေႃႈသိုဝ်ႉလႆႈတီႈတီႈ။ ပေႃးၵႂႃႇၺႃးတူဝ်ၼၵ်းတူဝ်ႁိၼ်ၵေႃႈ ဢဝ်လၢပ်ႇဢွၼ်ႇမၼ်းၵေႃႈ ဢမ်ႇၶဝ်ႈမၼ်း။ လႅပ်ႈပျေႃႇ လႅပ်ႈပျေႃႇပဝ်ႇၸၢတ်ႈ။ တိၼ်ဢၼ်မီးၽွၼ်း ႁႂ်ႈၼင်ႈလိူဝ်ႁိုဝ်ထႅင်ႈ။ ธุลีหิน ဢမ်ႇၸႂ်ႈ ธุลีမႃ မႃတိတ်းလူၵ်ႈသိူမ်ႇသလၢႆ။ ႁိူၺ်း ဢၢႆႈၵႃ လူင်းမႃးၼႆလူး။ ဢမ်ႇလူင်းမႃးၵေႃႈ တေၶိုၼ်ႈႁႃၼႃႇ။ ၸႂ်ဢမ်ႇႁၼ်တႄႉၼၼ်ႉမႃး။ တဵမ်တဵမ်။ မၼ်းဢမ်ႇႁၼ်တႄႉၼႆ တႃမႃးပဵၼ်မေႃလႃႇ။ ၶဝ်မႃးတႅမ်ႈယၢင်ႇဝႆႉၼႆဝႃႇ။ ช่วยแวะไปที่กระท่อมประตูทิศใต้ที ၼင်ႈဢဝ်လိူတ်ႈၵွၼ်ႇ။ ဢူဝ်းႁူဝ်း မီးၼႃႈတူင်ႇၼႆႉ ပိဝ်ပႃးလႅပ်ႈပႅပ်ႇပႅပ်ႇပလၢင်ႇ။ ၽၢၵ်ႇၵတ်ႉၶႅၼ်ႇလၢၼ်ႇမၼ်းၼၢင်း လၢပ်ႈသုပ်ႉပိူဝ်ႇယၵ်ႉဢႃႈ။ ၼမ်ႉၼဵဝ်ၵေႃႈ ၵိူၼ်းပေႃးဢႃႈ။ 500 ၶဝ်ႈ 500။ ယုင်းဢႃႈ ယုင်းဢႃႈ မႅင်းမီႈဢႃႈဝႃႈ။ တူဝ်ယႂ်ႇတႄႉၼႃႇ။ ႁိူၺ်း ဢူၺ်း ဢၼ်ၼၼ်ႉၵေႃႈလႄႈ ဢူဝ်း မႅင်းမီႈဢေႃႈ တူဝ်ယႂ်ႇလိူဝ်။ မိူဝ်ႈၵႆႈၶႃႈ လႆႈယၢၼ်သၵ်ႉၵျႃႇမႃး ဢၼ်ပဵၼ်ၸဝ်ႈသူႇၸီႇသွင်ၶၢမ်ႇ။ ယွၼ်းယႃၵမ်ႉဝႆႉ ဢမ်ႇလႆႈဢႃႈ၊ ၼႃႈလႆႈတၢႆဢဝ်ဢႃႈ။ တႅင်ႇတူဝ်ၼႆႉ။ ဢူၺ်း မၼ်းၵိူတ်ႇတီႈဢၼ်ၼႆႉမႃး။ ထၢမ်ၸွင်ႇလႆႈဝႃႈ ၵိူတ်ႇတီႈၼႆႈ။ ဢူၺ်း ၶိပ်ႉႁၢႆ ဢဝ်မီးတူဝ်မႃးၵဝ်း။ တၢမ်သုတ်း ဝႆး ဝႆး သုမ်းဝႆႉယိင်း။ မႃးၵိူတ်ႇပဵၼ်ၼႆဢႃႈ။ ဝၢပ်ႇၵႂႃႇၼႆၵေႃႈ လႆႈၸမ်လီ။ ဢၢႆႈၼၼ်ႉၵဝ်းၼႃႇ၊ ဢၢႆႈဢႃႇသဝိၼ်းႁူဝ်ၼၼ်ႉၵဝ်းၼႃႇ။ ၼႆႉ ၼႆႉ ၼၼ်ႉ ၸပ်းတဵမ်။ လုၼ်ႈၶႃႈ မီးလႄႈ။ ဢေႃႈ ႁွင်ႉဢၢႆႈသဝိၼ်းၼႆႉ မႃးၸွႆႈလႆႈလူးၼႆႉ။ ႁွင်ႉတူဝ်ယဝ်ႉၼႆႉၵေႃႈလႄႈ။ ၸပ်းထႅင်ႈဢႃႈ။ ဢၢႆႈၼႆႉၵဝ်းၼႃႇ မိူဝ်ႈၼႆႉ။ ႁိူၺ်း ႁိူၺ်း ၸႂ်ယဵၼ်ပီႈ။ ဢူဝ်ႈ ပီႈသၢဝ် ပီႈသၢဝ်ႁၢဝ်လိူဝ်။ ၵၸွၵ်ႇမၢၵ်ႈ။ ဢမ်ႇလႆႈလုမ်းလႄႈ ဢမ်ႇပေႉၶၢင်ႈၵေႃႈလေႃႈ။ ဢေႈ ၵဵဝ်ႇလႆႈၶႅၼ်ႇဢၼ်လႂ်ၵေႃႈ လပ်း။ ၸပ်းသိူမ်ႇသလၢႆထႅင်ႈဢႃႈ။ ၼွၼ်းဝၼ်းလပ်းလီၶႃႈပီႈ။ ဢူဝ်ႈ ပေႃးၵိူတ်ႇတၢင်းပူၼ်ႉႁၢင်ႈတူဝ်မႃးၼႆႉ။ ဢိၼ်ႇမႃႉၵႂႃႇ တေဢမ်ႇလႆႈၸပ်းၼႃႇ၊ တေဢမ်ႇလႆႈၸပ်း သိူမ်ႇသလၢႆ။ ဢွၼ်ႁႃၵဵပ်းၶွင် တၢင်းၼႆႉမီးၶွင်ၶႃႈၼႆႉ။ တေတၢႆယဝ်ႉ။ ဢူဝ်း မီးပွတ်းထႅင်ႈယူႇ။ ဢဝ်ပွတ်းသွင်တူဝ်ၼႃႇ။ ဢူဝ်ႇၶေႇ မီးတူဝ် ၵသုၼ် သီႇလႃႇ ၵထႃႇႁႅင်းၼူမ်ႉထူင်ႇႁႅင်းဢႃႈ။ ၼင်ႇၵၼ် ၼင်ႇၵၼ်ၵိၼ်ၵေႃႈၵမ်း ဢူၺ်း။ ၺႃးပီႈ ၺႃး ႁူၺ်း ၺႃးဝႃႈ။ ဢူဝ်း ဢိူဝ်ႈ မႆႉမီးၶွင် ၶွင်ယၢင်ႇၵမ်ႇ တူၼ်ႈမႆႉ တူၼ်ႈဢွၼ်ႇ ဝႃႈၸိူဝ်းတူၼ်ႈမႆႉဢေႃႈ သၢင်ႈၶွင် ဢဝ်ဝႆႉသၢင်ႈၶွင်။ ลดเสียงและความเสียหายจากการตก မိူၼ်ၸိူင်ႉၼုၼ်းၵုၺ် ႁဝ်းၵိၼ်လႄႈ ဢမ်ႇမီးသဵင်ဝႃႈၼႃႇ ၶဝ်ႈပႆ။ တီႈၼၼ်ႈမီးၵႃႇထႃႇ ၶႃႈၼၼ်ႉ မႆႉထဝ်ႈ မႆႉတဝ်ႈ။ ဢူၺ်း ၸႂ်တိင်ႇ ၸႂ်တိင်ႇ ထူတ်ႉထီး။ လႆႈၶူဝ်းၼၵ်ႉဝဵတ်ႉ။ လႆႈတဝ်ႈၼမ်ႉႁွမ်မႃး။ တီႈၼႆႈမီးမႆႉတဝ်ႈၵႃႇထႃႇ။ ၼႆလူး မႆႉတဝ်ႈၵႃႇထႃႇ ဢုၵ်ႉၵႃႇပၢတ်ႇဝႃႈ။ လိူဝ်ပီၼႆႉထႅင်ႈတူဝ်ၼႆႉ။ လႆႈပူတ်ႇ ႁႂ်ႈၶႃႈ ႁႂ်ႈၶႃႈလႆႈလၢႆႉလမ်းမၼ်း သႅမ်ႇသီလႅင်။ မၼ်းဢႅပ်ႇလၢတ်ႈထိုင် မႃႇလႄႇၼီႇယႃႇ။ ပွတ်းၶူတ်ႉႁူတ်ႇဢႃႈ မႃႇလႄႇၼီႇယႃႇၼႆႉ။ ၶဝ်သွင်ၵၢၼ်ယၢင်ႇဝႃႈ။ တေႁိုဝ်ၵပ်းမၼ်းလီၼႃႇ။ တဝ်ႈသွင်ၶမ်းမွၵ်ႇၽိတ်း။ ဢူဝ်ႈ ၼႆႉၵေႃႈပဵၼ် ႁၢင်ႈလၢပ်ႈၽိတ်းၵေႃႈလႃႈဝႃႈ ယၢင်ႇဝႃႈ မီးသွင်ဢၼ်။ ဢဝ်လၢပ်ႈ လၢႆႈလၢပ်ႈၶိုၼ်းၵွၼ်ႇ။ ပွမ်ပွမ်ပႅမ်ပႅမ်။ ၺႃးၵိၼ်ၼမ်လိူဝ်။ ၼႃႈထိုဝ်သၵ်း လူမ်ႉပၢႆႈလူၺ်ႈ။ မီးပုၼ်ႈထႅင်ႈႁူဝ်ၼႆႉ ဢလူးပူတီး။ ဢၼ်ပဵၼ်မွၵ်ႇၵီႈ ဢၼ်ၵီႈယဝ်ႉႁႅင်းႁူင်။ မႆႈမီးမႃဢွၼ်ႇၼႆႉ။ ဢူဝ်ႇၶေႇ တၢႆသၵ်းထီး လိူတ်ႈၼႆႉဢမ်ႇၼမ်ၼႃႇ လိူတ်ႈၼမ်မႃးလမ်ၶႃႈ ဝႃႈႁႅင်း။ ၽၢၼ်ႇၼႆႉ ဢမ်ႇၶႂ်ႈတိူဝ်ႉလႄႈ။ ဢေႃႈ လုၼ်းတေမီးသႅၼ်ၼေႃႈ။ ၵျၢမ်းလိူဝ် လၢပ်ႇယဝ်ႉဝၼ်းယဝ်ႉဝၼ်းၼႆႉ။ တဵမ်တဵမ်တိၼ်။ ဢူဝ်းႁူဝ်း။ လဵပ်ႈလွႆႉ။ လဵပ်ႈလွႆႉ မၼ်းလူးပုတ်ႉတီး လူးပုတ်ႉတီး။ ၼႆႉ ၼႂ်းတၢင်းႁူဝ်ၼႆႉ။ မႅင်းမီႈၺႃး မႅင်းမီႈၺႃး သိူမ်ႇသလၢႆဢႃႈ။ လၢပ်ႇၽၼ်း ၶဝ်မႃးႁဵတ်းပဵၼ်လၢပ်ႇတႅင်းလဵၼ်ႈၼႃႇ။ ဢူၺ်း ၶွင်လီၼႆႉၵေႃႈ ၶႃႈဢမ်ႇလႆႈၵဵပ်းလူးၼႆႉ။ ၶွင်ႁႅင်းလုၼ်း ႁိၼ်ရႄႈ လႄႇဝႄႇ 4။ ဢူဝ်ႇၶေႇ မူတ်းဢႃႈ။ လိူဝ်ပွတ်းၼႆႉဝႃႈ လိူဝ်ပွတ်းၼႆႉ တူဝ်လဵဝ်ယဝ်ႉဝႃႈ။ ၶိုၼ်းမႃးတင်ႈၶႃႈ ၵႂႃႇမႃးမိူဝ်ႈလႂ် ၵႂႃႇၼင်ႈတဵမ်တူဝ် သၵ်းၵႂႃႇလႃႈၼႆတႄႉ။ ပွတ်းဢဝ်ယၢင်ႇသၢၵ်ႈလီဝႃႈ။ တဵမ်ယွတ်ႈ တဵမ်ၼိူဝ်ႉ တဵမ်တူဝ်ဢိတ်းၼိုင်ႈၼႃႇ။ မၼ်းပွတ်းၼၼ်ႉ ၽႄႉဝဵတ်ႈဢိူဝ်ႈ ပွတ်းတူၼ်ႈၼၼ်ႉ လဝ်ႈဝဵတ်ႈ ၵႂႃႇမၢင်ႇဢိူဝ်ႈ။ ဢၼ်ႁၢင်ႈလၢပ်ႇဝဵတ်ႈၶႃႈ တမ်းပႆႇလႆႈလႃႇဝႃႈ ယင်းဝႃႈ။ ဢဝ်လၢပ်ႇၵျၵ်ႉၼႃႇ မႃးဢဝ်ဝႆႉ။ ยักษ์เอ๋ย จงมอบพลังให้แก่ข้า ဢူဝ်ႇၶေႇ သၢၵ်ႈမူႇႁဝ်း။ ဢူဝ်ႈႁူဝ်ႈ ၶိပ်ႉႁၢႆဢႃႈ ပႆၵႆၵႆ ထႃႈၼႆႉ။ တုပ်ႉလင် တူဝ်ၼႆႉလႃႈပီႈ ဢူဝ်ႈ ဢူဝ်ႈ။ ဢေႃႈ။ ၵိၼ်ၼိူဝ်ႉသွမ်းႁႂ်ႈႁဝ်း ၸုမ်းႁဝ်း။ ဢၢႆႈၼွင်ႉမႃးမၢင်ႇၶႃႈ မိူဝ်ႈၵႆႈမႃးၸွႆႈ ၸွႆႈၵေႃႉလဵဝ်ၵၼ် ၸႂ်ႈဢမ်ႇႁူႉၼႃႇ။ ယၢပ်ႇၸႂ်လႃႈ တေယိုတ်းလၢပ်ႇပွတ်းဢဝ် ၵေႃႉမိူဝ်ႈၵႆႈ ယိုတ်းလၢပ်ႇယၢဝ်း။ ၼႆႉ ဢၢႆႈၼွင်ႉၵေႃႉၼၼ်ႉ တႅင်းလင်ၼႃႇ။ လႆႈထူင် လႆႈဢလၢမ်ႇ ဢလၢမ်ႇလူပ်း မႄႈထပ်းဝႃႈ လႆႈၶဵမ်ၼႆႉ ၶဵမ်ဢၼ်လႆႈၼႆႉ ပဵၼ်ဢၢႆႇထႅမ်ႇၶႂဵတ်ႉၶႃႈၼႆႉၼႃႇ ပဵၼ်ဢၢႆႇထႅမ်ႇၽႃႇရၵိတ်ႉဢႃႈ။ ဢၼ်ပဵၼ်ဢလၢမ်ႇ ပဵၼ်ႁွၵ်ႇဢလၢမ်ႇ မိူဝ်ႈၵႆႈၼၼ်ႉ ပဵၼ်ပေႃးၸႂ်ႉ တေလႆႈပပ်ႉဢႃႈၼႃႇ။ တေလႆႈပပ်ႉၽလင်း တိုင်ႇ ၼႆႉ တေလႆႈပပ်ႉၽလင်း ၽလင်းၽၼ်းႁႂ်ႈႁဝ်းၽၼ်းႁႅင်းယဝ်ႉထၢင်ႇၼႆႉ ယဝ်ႉဝႃႈ။ ဢပ်ႉလႄႇဝႄႇလီၵႂႃႇၼေႃႈ။ ဢပ်ႉဢၼ်ၼႆႉၽွင်ႈလူး သႂ်ႇယၢင်ႇၵေႃႈ ၶႂ်ႈၼၵ်းမူတ်း ၶႂၢမ်းထူၼ်ႈထၢၼ်ႈ သႂ်ႇ တေလႆႈသႂ်ႇၶူၼ်ႉလီလီမႃး သႂ်ႇသိူဝ်ႈၵႃႈၸွၵ်ႇၼႆႉလီ ၼႆႉၶူၼ်ႉၼႆႉၽႄႈလီဢႃႈ။ ၶႃႈတေဢွၼ်ၵႂႃႇႁႃ NPC ဢၼ်မီး ဢၼ်ပဵၼ်ၽႃႇရၵိတ်ႉ ဢၼ်ၶဵမ်ၼႆႉ။ ဢွၼ်ၵႂႃႇႁႃ NPC ယဝ်ႉၵေႃႈ ၵႂႃႇၶဝ်ႈမူႇဝၢၼ်ႈ ဢီႈသင်ၵေႃႈ ဢမ်ႇႁူႉၼၼ်ႉၼႃႇ။ တၢင်းၼႃႈ မူႇဝၢၼ်ႈၼၵ်ႉဝဵတ်ႉ ဢီႈသင်ၵေႃႈ ဢမ်ႇႁူႉ။ သတိယၵ်ႉတၢင်းၼိူဝ် တေဢဝ်မၢၵ်ႇၶေႃႇလီႇ ပိုတ်ႇလူင်းမႃးၼေႃႈ။ မၢၵ်ႇၶေႃႇလီႇဝဵတ်ႉဢႃႈ။ ၸႂ်ႉမၢၵ်ႇၶေႃႇလီႇ ႁႆႈဢႃႈၼေႃႈ၊ ပဵၼ်ႁႆႈဢႃႈ၊ ႁႆႈဝဵတ်ႉဢႃႈ။ တီႈၼႆႈၵေႃႈ မီးထႅင်ႈ ဢၼ်ဝႃႈ ႁႆႈဝဵတ်ႉၵႂႃႇတီႈထဵင်ႁႆႈ ဢၼ်ဝႃႈၼၼ်ႉၼႃႇ၊ ထဵင်တၢင်းၼႃႈၼႆႉၶႃႈလႄႈ။ မီးမႃပႂ်ႉႁိူၼ်းၼႆႉ။ ႁႄႇလူဝ်ႇ NPC. Oh, a pleasure to see you. A pleasure indeed. ဢူဝ်ႈ ၵဝ်တိုၵ်ႉပႂ်ႉမႃးလႄႈ။ A great sage. In my day, anyway. I'd hoped to ask a strapping. Don't fret. I'll provide fine recompense. Should you accept, I will teach you the secret of Sellia, the town you see there. ဢၼ်တၢင်းၼိူဝ်ၼႆႉ ၽင်းထွမ်ႇၵႂၢမ်းတၢင်းၸွႆႈလိူဝ် ဢၼ်တၢင်းတႂ်ႈၼၼ်ႉ ထွမ်ႇ။ Ah, then you are willing to lend a hand, are you? I need your help to heal a certain young girl. Her name is Millicent. You will find her beyond Sellia, resting at the church atop the cliff, stricken by the rotting sickness. ဢၼ်လၢတ်ႈထိုင်ၼၼ်ႉ မၼ်းပဵၼ်ယူႇတီႈဝူတ်ႉၼၼ်ႉ ဝူတ်ႉတၢင်းၼိူဝ်ၼႃႇ ဝူတ်ႉယင်း လၢတ်ႈထိုင် မေႇလိသႅၼ်ႉၼႃႇ။ ၵေႃႈ ႁဝ်းလႆႈၵႂႃႇဢဝ်ၶဵမ်တီႈၼႆႈၼႆႉ ပဵၼ်ၶႃႈ ဢဝ်မၢင်ပွတ်းမႃး မိူဝ်ႈၵႆႈ မႃးပၼ်လုင်းၼႃႇ။ Oh, you found the unalloyed gold needle. As promised, I've detailed the secret of Sellia right here. Go on. It's yours. Now let me have a look at the needle. Well, well, this is a marvel indeed. The work of a true artisan, a meticulous, bold craftsman who grasps the essence of life. Can you give me some time with this? As well made as it is, it won't be much use snapped in half, will it? ဢူဝ်ႇၶေႇ ယွၼ်းၽၢၵ်ႇၶဵမ်ဝႆႉၵွၼ်ႇဝႃႈ။ ၵႂႃႇဝပ်ႉလူင်းၽွၼ်းၼႆႉ ၵႆႉၶိုၼ်းလႅၼ်ႈမႃးႁႃၵေႃႈလႆႈၼႃႇ။ ၽႂ်ၶႂ်ႈမႃးဢဝ်ၵႂႃႇဝႆးဝႆး ဢဝ်ၵႂႃႇပၼ်ၼွင်ႉမေႇလိသႅၼ်ႉၼႃႇ။ ၶႃႈၵေႃႈဢမ်ႇၶႂ်ႈမႃးဢဝ် ဢွၼ်မႃးၶဝ်ႈမိူင်းၼႆႉၵွၼ်ႇ မိူင်းၼၵ်ႉဝဵတ်ႉၼႆႉၵွၼ်ႇ။ တေမီးၼၵ်ႉဝဵတ်ႉပႂ်ႉဝႆႉ ၼမ်ထူၼ်ႈၼႃႇၼႆႉ။ ၼႆလူး။ တိုၵ်ႉၵျၢမ်ႇဢဝ် တိုၵ်ႉၵျၢမ်ႇဢၢင်ႈဢဝ် ၸဝ်ႈဢုပ်ႉပပ်ႉႁူဝ်ၶႃႈ။ ၵိၼ်ဢၼ်ၼႆႉ ႁွင်ႉဢသဝိၼ်း ၶၢတ်ႇလိုဝ်းထႅဝ်မႃးၸွႆႈ။ ၶႂ်ႈႁွင်ႉၵေႃႈ ၶႂ်ႈႁွင်ႉၵေႃႈ ႁွင်ႉၵေႃႈလႆႈ။ ပပ်ႉၾႃႉလႄႈ သီလႅင်။ ဢေႃႈ ယၢင်ႇၽၢပ်ႈဝတ်ႉ ၽၢပ်ႈဝတ်ႉၵေႃႈ ၽၢပ်ႈဝတ်ႉၼၼ်ႉၼႃႇ တေလႆႈဝႃႈႁိုဝ်။ ဢၼ်ၼႆႉ ပိုတ်ႇလႆႈၼႆႉၼႃႇ ၵေႃႈဢမ်ႇၵႆမႃးဢဝ် တွင်းဝႆႉ တွင်းတီႈဝႆႉ။ လႆႈၵႂႃႇပိုတ်ႇၾႆးၵွၼ်ႇၼႃႇ။ တူၵ်းၸႂ်မူတ်း တူၵ်းၸႂ်ပီႈဢသဝိၼ်း လူႉထႅဝ်ႁၵ်း ႁူၵ်းၶၢတ်ႇမူတ်း။ ပေႃးတၢႆႁိုင်ဢႃႈ ပီႈၵႆယၢဝ်းပီႈဢိူၺ်း။ တၢင်းပိုတ်ႇမီး ၵႂႃႇပိုတ်ႇတီႈႁေႃၶွႆးၼၼ်ႉၼႃႇ မီးသၢမ်တီႈ မီးတီႈၼႆႈတီႈ ယဝ်ႉၵေႃႈတၢင်းပုၼ်ႉတီႈ တၢင်းပုၼ်ႉ ယဝ်ႉၵေႃႈတီႈဢၼ် ပုၼ်ႉတီႈၵႆၵႆပုၼ်ႉ လႆႈၵႂႃႇၸွမ်းၼိူဝ်လင်ၶႃးၼႆႉၼႃႇ။ ပေႃးတူၵ်းတႄႉ လႆႈၶိုၼ်ႈမႃးမႂ်ႇ။ ၵမ်းလူး ဢဝ်ပိုၼ်ၵၢင်ႇမႃးတဵမ်ဝႆႉ ၵမ်းလႆႈ လႆႈယိုဝ်းတဝ်ႈသူင်ၶမ်းၸူႇၸီႇ ၸီႇၵုၵ်ႉ။ ၼႆႉ မီးပုၼ်ႉၼႆႉ။ ပပ်ႉၵွၼ်ႇ ႁႅင်းၶိုၼ်ႈ ႁႅင်းၼေႃႈ။ လႆႈတဝ်ႈသူင်ၶမ်း သဝိတ်ႉ ဢီႈသင်မႃးမူတ်း ပဵၼ်ဢၼ်ၽၼ်းလၢပ်ႇ ဢၼ်ၽၼ်းလၢပ်ႇၶႃႈတႃႇၼႃႇ။ ဢဝ်ၵႂႃႇသႂ်ႇလၢပ်ႇၶႃႈတႃႇၼႃႇ။ ဢဝ်သႂ်ႇလၢပ်ႇယႂ်ႇတႄႉ မၼ်းလႆႈၵႂႃႇလူင်။ ၸုတ်ႇၾႆး ပုပ်ႉ လႄႈ တိင်ႇ လႆႈထႅင်ႈသွင်တီႈ ထႅင်ႈတိင်ႇၵၢင်ၼႆႉ။ ၵၢင်ၼႆႉ ႁၵ်းမႆႉၼႃႇ ႁၵ်းမႆႉဢႃႈ ၵိင်ႇမႆႉၵေႃႈ ဢမ်ႇႁူႉၼႃႇ။ ဢူဝ်ႇၶေႇ သွင်တီႈယဝ်ႉ။ ဝႆႉတီႈၼၼ်ႈ မီးၶွင်ၶႃႈ ပႆႇလႆႈဢၢတ်ႇၵဵပ်း။ မႃးၵဵပ်းၶွင်လႆႈၵွၼ်ႇ။ သၵႃႇလၢပ်ႇယၢတ်ႇၼမ်ႉသီၶမ်း။ တၢင်းၼႆႉမီးထႅင်ႈဢၼ်ၶွင် ဢူၺ်း တူၵ်းႁႅင်းဝႃႈ။ ဢိူဝ်ႈ လီၼႃႇ။ ၶႃႇထႃႇသုၼ်သလၢႆ မႆႉတဝ်ႉ။ ဢိူဝ်ႈ တၢင်းတဵင်ႈ တၢင်းၶိုၼ်ႈမီးၼႄႇ တၢင်း ပိဝ် ဢူဝ်ႇၶေႇ ၸႂ်ႉသၢမ်တဵဝ်းဢႃႈ။ ဢူၺ်း ဢူၺ်း ၶိူင်ႈလၢင်ႉတႃမင်းၵွၼ်း ၽင်ဝဵတ်ႈ ၽိူမ်ႉၵႃႈၽလင်းဝဵတ်ႈ။ ၼႆလူး ပိုတ်ႇယဝ်ႉလူး ဢိၼ်ႇၶႃႈဝႃႈမိူဝ်ႈလႂ်ၼႃႇ။ ပုတ်ႈၵၼ်ယဝ်ႉ ဝၼ်းတွင်းၼၼ်ႉႁႃႉ။ ႁႃႈပီ ဢသဝိၼ်းႁူဝ်ၶၢတ်ႇ။ ၼႆႉပဵၼ်ႁွင်ႈပွတ်းႁႃႉၼႆႉၼႃႇ။ ပဵၼ်ပွတ်းၶူးၵေႃႈၼႆႉၵေႃႈ ဢူဝ်ႇၶေႇၶႃႈ ယွၼ်းတတ်းၶလိပ်ႉဝႆႉၼႆႉၵွၼ်ႇ တေလႆႈၸွမ်းမွင်းဢဝ်ၵမ်း။ ဢဝ်ၸႂ်ႉသပ်းပျႃး လၢင်ႉၼိူဝ်ႉလၢင်ႉတူဝ်ယိင်း ပိုမ် မႂ်ႇ မိူၼ်ဢၢပ်ႇၼမ်ႉမႃး။ ဢူဝ်ႇၶေႇ တတ်းၶလိပ်ႉဝႆႉၼႆႉ။ ဢူဝ်ႈ ပီႈ လၢတ်ႈလပ်ႉၼႃႇမေႃႈ။ ဢူဝ်ႇၶေႇ ပၢႆႉပၢႆး။